မႂ်ႇသုင်ပီမႂ်ႇတႆးၶႃႈ။ ပီၼႆႉၵေႃႈ ႁဝ်းၶႃႈလႆႈမီးတိုဝ်ႉတၢင်းမႃးမူၼ်ႈၸႂ်ပၼ်ပီမႂ်ႇတႆး တီႈဝတ်ႉၵူႇတဝ်ႈ ၸႄႈဝဵင်းၵဵင်းမႂ်ႇၶႃႈၼေႃႈ။ ဢေႃႈၶႃႈ ယူႇတီႈၵေႃလိၵ်ႈလၢႆးလႄႈၾိင်ႈငႄႈတႆး တေၸတ်းႁဵတ်းတႃႇ 3 ဝၼ်းၼႆၶႃႈ ဝၼ်းထီႉ 11 12 13 ၶႃႈ။ ဢေႃႈၶႃႈ ၼႂ်းပွႆးပီမႂ်ႇတႆးႁဝ်းၶႃႈၼႆႉ တေႁႃငိုၼ်းၵွင်ၵၢင် ပႃးပုၼ်ႈတႃႇပီႈၼွင်ႉပၢႆႈၽေးပွတ်းႁွင်ႇႁဝ်းၶႃႈၼေႃႈ။ ဢေႃႈၶႃႈ ႁဝ်းယူႇတီႈၸမ်တီႈၵႆ ဢမ်ႇဝႃႈယူႇၼႂ်းၵဵင်းမႂ်ႇၼႆႉ ႁဝ်းၶႃႈမႃးႁူမ်ႈၵၼ်ၵေႃႈလႆႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။